မႂ်ႇသုင် ဢူၺ်းၵေႃႉပီႈၼွင်ႉၶဝ်တင်းသဵင်ႈၶႃႈ။ မိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေမႃးသွၼ်တႅင်ႇၶႅပ်းႁၢင်ႈၸိူင်ႉၼႆၼႆႉၼေႃႈ။ ႁဝ်းၵေႃႈတေမႃးသွၼ်တႅင်ႇၶႅပ်းႁၢင်ႈၸိူင်ႉၼႆ လႄႈၵေႃႈ ႁႂ်ႈမၼ်းပဵၼ်ၸိူင်ႉၼႆၼႆႉၶႃႈၼေႃႈ။ ႁဝ်းၵေႃႈတေမႃးသႂ်ႇပိုၼ်းလင်မၼ်း ပိၼ်ႇပိုၼ်းလင်မၼ်းၼႆႉၼေႃႈ။ ဢၼ်ၼႆႉ ႁဝ်းတေထၢႆႇၶႅပ်းတၢင်းလင်မၼ်း မၼ်းႁၢင်ႈလီၼႆလႄႈၼေႃႈ။ ႁဝ်းၶႂ်ႈပိၼ်ႇတၢင်းလင်မၼ်းၼႆၵေႃႈ ႁဝ်းသႃမၢတ်ႈပိၼ်ႇလႆႈၶႃႈၼေႃႈ။ ႁဝ်းတေမႃးႁႂ်ႈမၼ်းပဵၼ်ၸိူင်ႉၼႆၼႆႉၶႃႈၼေႃႈ။ သူၼ်ၽႂ်တီႈၶႂ်ႈႁူႉဝႃႈ ႁဝ်းတေႁဵတ်းၸိူင်ႉႁိုဝ်ႁဵတ်းၼႆၵေႃႈ ယႃႇလိုမ်းတူၺ်းၶလိပ်ႉၼႆႉ ႁႂ်ႈမၼ်းသုတ်းၶႃႈၼႃႈ။ ဢေႃႈၶႃႈ ၵွၼ်ႇႁဝ်းတေၵႂႃႇတႅင်ႇႁၢင်ႈ ႁဝ်းၵေႃႈတွင်ႈမီးဢႅပ်ႉ ဢႅပ်ႉၼိုင်ႈၼႆႉၶႃႈၼေႃႈ။ ႁဝ်းၵေႃႈသႃမၢတ်ႈၵႂႃႇလူတ်ႇၼႂ်း ပလေးသတူဝ်း မႃးလႆႈၼႆႉၶႃႈၼေႃႈ။ ဢႅပ်ႉၼၼ်ႉၵေႃႈၶိုဝ်း ဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ သႃမၢတ်ႈၵႂႃႇလူတ်ႇၼႂ်း ပလေးသတူဝ်း မႃးလႆႈၶႃႈၼႃႈ။ ဢၼ်ၼႆႉ ဢႅပ်ႉဢၼ်ၼႆႉ ႁဝ်းသႃမၢတ်ႈၸႂ်ႉလႆႈၾရီးၾရီး ဢမ်ႇၶဵင်ႇငိုၼ်းၼႆႉၶႃႈၼေႃႈ။ ႁဝ်းၵေႃႈမႃးတီႈၼႃႈဢႅပ်ႉမၼ်းယဝ်ႉ ႁဝ်းၵေႃႈၶဝ်ႈၵႂႃႇတီႈပိုၼ်းလင်ၼႆႉၶႃႈၼေႃႈ။ တီႈသီသူမ်ႈသူမ်ႈၼႆႉ မိူင်းႁဝ်းပိူၼ်ႈႁွင်ႉသီသူမ်ႈၼႆႉ သီလိူင်မၢၵ်ႇၸွၵ်းၼႆႉ မိူင်းႁဝ်းၼေႃႈ။ ႁဝ်းၵေႃႈမႃးလိူၵ်ႈၶႅပ်းႁၢင်ႈႁဝ်းၼေႃႈ။ ႁဝ်းၵေႃႈ พี่เต็มเก็บไฟล์อะไรก็ไม่ได้แล้ว ทำยังไงดี ႁဝ်းၵေႃႈတေမႃးတူၺ်းၶူဝ်းသၼႃးမၼ်း ဢိတ်းၼိုင်ႈၼႆႉၶႃႈၼေႃႈ။ ไม่ได้แล้ว EP 48 อันนี้จะเป็นแอปที่ให้พื้นที่เก็บข้อมูลฟรี ၵူတ်းတီႈဢၼ်မႅပ်ႉ မၼ်းၵေႃႈတေမႃးၼႃႈၼႆႉၼႆႉၶႃႈၼေႃႈ။ မၼ်းၵေႃႈတေမီးလၢႆလၢႆမဵဝ်းႁႂ်ႈလိူၵ်ႈၼႆႉၼေႃႈ။ ဢၼ်ၼႆႉၼေႃႈ ႁဝ်းၵေႃႈသႃမၢတ်ႈ တူဝ်ႁဝ်းႁႂ်ႈမၼ်းလဵၵ်ႉလႆႈ ႁႂ်ႈမၼ်းယႂ်ႇလႆႈၼေႃႈၼေႃႈ။ မၼ်းၵေႃႈတေမီးလၢႆလၢႆမဵဝ်းၼႃႇ။ ၼႆႉႁဝ်းသႃမၢတ်ႈလိူၵ်ႈလႆႈမူတ်းၼႃႇ။ ဢၼ်ၼႆႉၼေႃႈ မၼ်းၵေႃႈမီးလၢႆလၢႆမဵဝ်း မိူၼ်ပႅပ်ႇတူဝ်သတ်းဝႃႈ ဢီႈသင်ဢီႈသင်ၼႆႉ မၼ်းၵေႃႈမီးမူတ်းၼေႃႈ ၵူႈၵေႃႉၼေႃႈ။ သူၼ်ၽႂ်တီႈၵျိူၵ်ႈၼႆႉၵေႃႈ သႃမၢတ်ႈဢၼ်ၼၼ်ႉလႆႈၼႃႇ။ ၼႆႉမၼ်းၵေႃႈထႄႉထႄႉ ဢၼ်ၼႆႉၼေႃႈ မၼ်းၵေႃႈမီးမူတ်းၼေႃႈ။ သူမ်မုတ်ႉဝႃႈ ႁဝ်းဢဝ်ဢၼ်ၼႆႉၼႆလႄႈၼေႃႈ ႁဝ်းၵေႃႈၵူတ်းတၢင်းၼိူဝ်ၼႆႉၼႃႇ ၵူတ်းဝႃႈ ၸႂ်ႈၼႆႉ ႁဝ်းၵေႃႈၵူတ်း လႄႈၵေႃႈၵူတ်းဢၼ်မႅပ်ႉ။ ဢၼ်ၼႆႉႁဝ်းၼႆႉၵေႃႈလႆႈယဝ်ႉၼေႃႈ ႁဝ်းၵေႃႈမၼ်းထိုၵ်းၼႆ တၢင်းၼိူဝ်ၼႆႉ ၵႃႈၼႆႉၶႃႈၼႃႇ တႅင်ႇငၢႆႈငၢႆႈငၢႆႈ။ ဢၼ်ၼႆႉၵေႃႈ လဵပ်ႈလွႆးၶႃႈၼႃႇ။ ၵမ်းၼႆႉ မၼ်းတေ ၶႅပ်းႁၢင်ႈႁဝ်း မၼ်းတေၵေႃႈယူႇၵႃႈလႂ်လႃႇၼႆ ႁဝ်းၵေႃႈမႃးတူၺ်းၼႂ်းဢၼ်ၼၼ်ႉႁဝ်းၼေႃႈ။ မႃးတူၺ်းၼႂ်းၼႆႉၶႃႈ။ ၼႆႉၼေႃႈ မၼ်းၵေႃႈတေမႃးပေႃႇၵႃႈၼႆႉၼေႃႈ။ ဢမ်ႇသဵင်ႈငိုၼ်း ႁဵတ်းၵမ်းလဵဝ်ၵေႃႈယဝ်ႉယဝ်ႉၼႆၶႃႈၼေႃႈ။ မၼ်းၵေႃႈတေလႆႈမႃးႁုပ်ႈပရမၢၼ်းၼႆႉၶႃႈၼႃႇ။ ဢေႃႈၶႃႈ သူၼ်ၽႂ်တီႈၵျိူၵ်ႈၶလိပ်ႉၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉ ဢွမ်ၶမ်းၶျႅၼ်ႇၼႄႇ ၽွင်ႈၶႃႈၼႃႇ။ သင်ၸိူဝ်ႉဝႃႈ မီးလွင်ႈလၢဝ်းလီလီၼႆၵေႃႈ ၼွင်ႉဢွမ်တေမႃးဢဝ်လူင်းပၼ်ၼၼ်ႉၼႃႇၼေႃႈ။